မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းယၢမ်းၼႆႉၵေႃႈ ပဵၼ်ၽွင်းပီႈၼွင်ႉၵူၼ်းမိူင်းႁဝ်းၶႃႈ ဢွၼ်ၵၼ်သမ်ႉယႃႈႁႄႉၵင်ႈၶူဝ်ႇဝိတ်ႉ။ ၵူၺ်းၵႃႈ မၢင်ၸိူဝ်းၵေႃႈ ဢမ်ႇႁတ်းသမ်ႉ။ ယွၼ်ႉၼၼ် တႃႇတေတႅပ်းတတ်းလႆႈၼၼ်ႉ ပီႈၼွင်ႉႁဝ်းၶႃႈ ထုၵ်ႇလီႁူႉၶေႃႈမုၼ်းယႃႈႁႄႉၵင်ႈၶူဝ်ႇဝိတ်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေ ႁဝ်းၶႃႈလႆႈၽိတ်ႈမွၵ်ႇဝႆႉ ၵူၼ်းၼုမ်ႇလုၵ်ႈႁဵၼ်းၾၢႆႇပၢႆးမေႃယႃ တႃႇတေမႃးသပ်းလႅင်းၼႄ လွင်ႈယႃႈႁႄႉၵင်ႈၸိူဝ်းၼႆႉၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ် ယႃႈႁႄႉၵင်ႈၶူဝ်ႇဝိတ်ႉၼႆႉ မီးဝႆႉလၢႆမဵဝ်းလၢႆသႅၼ်း ယဝ်ႉၵေႃႈ ပဵၼ်ၸိုဝ်ႈသင်လၢႆလၢႆၼႆၶႃႈဢေႃႈ။ ဢေႃႈ မၼ်းၽေႃႉဝႃႈ ယႃႈႁႄႉၵင်ႈၶူဝ်ႇဝိတ်ႉၼႆႉ တေႃႈလဵဝ်တႄႉ တင်းမူတ်းမၼ်းတေဢွၵ်ႇဝႆႉ 12 မဵဝ်းၶႃႈၼႃႇ။ ၵူၺ်းပေႃးႁဝ်းတေမႃးၸႅၵ်ႇၽႄလူၺ်ႈသႅၼ်းမၼ်းၶိုၼ်းၼႆႉ ႁဝ်းဝႃႈမၼ်းတေမီးသႅၼ်းသီႇဢၼ်ၼႃႇၶႃႈ။ မၼ်းၼေႃႈ မၼ်းတေၵႂႃႇပိုင်ႈဢိင်ၼိူဝ် ၸႅၼ်ႇၼတိၵ်ႉ ဢၼ်ၼေႃႈ ၸႅၼ်ႇၼတိၵ်ႉ တႅၵ်ႉၼေႃႇလူဝ်ႇၸီႇ သေႁဵတ်းဝႆႉ ဢၼ်ၼႆႉယဝ်ႉၵေႃႈ ဢဝ်ဝႆႉလႄႈဝႃႈတႃႉ သေႁဵတ်းဝႆႉသေ ယဝ်ႉၵေႃႈ သႅၼ်းဢၼ်သမ်ႉ မၼ်းပဵၼ် inactivated coronavirus vaccine ၼေႃႈ ထႅင်ႈသီႇဢၼ်သမ်ႉ မၼ်းတေပဵၼ် protein based vaccine ၶႃႈၼႃႇ။ သႅၼ်းမၼ်းၼႆႉ တေမီးသီႇဢၼ် ၵူၺ်းႁဝ်းဝႃႈ မဵဝ်းမၼ်းတႄႉ တေမီးမွၵ်ႈ 12 ဢၼ်ၶႃႈၼႃႇ ဢၼ်ႁဵတ်းဢွၵ်ႇဝႆႉ တေထိုင်ယၢမ်းလဵဝ်ၶႃႈၼေႃႈ။ ၶႃႈ ၼႆ ယႃႈဢၼ်လႂ်သမ်ႉ ၸႂ်ႉတိုဝ်းမိူင်းလႂ်လၢႆလၢႆၶႃႈၼေႃႈ။ ဢေႃႈ ဢၼ်ပဵၼ်မိူၼ်ၸိူင်ႉ ႁဝ်းဝႃႈ ဢၼ်ၸႂ်ႉတိုဝ်းမိူင်းလႂ်လၢႆလၢႆၼၼ်ႉတႄႉၵေႃႈ မၼ်းတေလၢတ်ႈယၢပ်ႇဢိတ်းၶႃႈၼႃႇ လၢတ်ႈယၢပ်ႇဢိတ်းၸိူင်ႉႁိုဝ်ၶႃႈလႃႇၼႆ ပဵၼ်ၶႃႈလႃႇၼႆ မိူင်းဢၼ်ၶဝ်တေသိုဝ်ႉလႆႈ ယဝ်ႉၵေႃႈ ၶဝ်ယုမ်ႇၸႂ်လႆႈလၢႆၼႆ မၼ်းတေၸႂ်ႉၵူႈလၢႆမိူင်းလၢႆမိူင်း ယဝ်ႉၵေႃႈ ဢၼ်ၸၢမ်းဝႃႈ မၼ်းတေမီးလၢႆမိူင်းလၢႆမိူင်းၼႆတႄႉ ပေႃးဝႃႈႁိုဝ်ဝႃႈတေလၢတ်ႈ ၶိုဝ်းမၼ်းတႅတ်ႈၼႅတ်ႈၼႆတႄႉၵေႃႈ မၼ်းတေယၢပ်ႇဢိတ်းၶႃႈ။ မၼ်းပဵၼ်ၼႆ ဝၢင်မိူင်းၵေႃႈ လႆႈၸႂ်ႉၼိုင်ႈမိူင်းဢၼ်လဵဝ်ဝႆႉ မၼ်းလႆႈၸႂ်ႉသွင်သၢမ်မဵဝ်းဝႃႈ မၼ်းတေမီးၶႃႈၼႃႇ မၼ်းမီးဝႆႉၸိူင်ႉၼႆၶႃႈ။ ယွၼ်ႉၼၼ်လႄႈ ပေႃးဝႃႈၸႂ်ႉမိူင်းလၢႆလၢႆၼႆလႄႈ ႁဝ်းဢမ်ႇၸၢင်ႈလၢတ်ႈတႅတ်ႈတႅတ်ႈၼႅတ်ႈၼႅတ်ႈၶႃႈၼႃႇ။ ၶႃႈ ၶႃႈ။ ယႃႈႁႄႉၵင်ႈတၢင်းပဵၼ်ၼိုင်ႈဢၼ်ၼႆႉ မၼ်းႁႄႉၵင်ႈလႆႈမွၵ်ႈၵႃႈႁိုဝ်ၶႃႈၼေႃႈ။ ဢေႃႈၶႃႈ ႁဝ်းဝႃႈ ယႃႈႁႄႉၵင်ႈတၢင်းပဵၼ်ၼိုင်ႈဢၼ်ၼႆႉၼႆႉ ႁဝ်းဝႃႈမၼ်းတေမီး တေႃႈလဵဝ်တႄႉ ႁဝ်းမၼ်းၸိူင်ႉမိူဝ်ႈၵႆႈၶႃႈဝႃႈၵေႃႈ မၼ်းမီးဝႆႉ 12 မဵဝ်းသေတႃႉ မၼ်းပဵၼ် ၸုမ်းပၢႆးယူႇလီလုမ်ႈၾႃႉ ပၼ်တၢင်းႁၼ်ထိုင်ဝႆႉ approve ၶႃႈၼၼ်ႉၼႃႇ approve for far away ၼႆႉ ဢၼ်ပၼ်တၢင်းႁၼ်ထိုင်တီႈတႄႉဝႃႈၼၼ်ႉ မၼ်းတေမီးဝႆႉၸဵတ်းဢၼ်ဝႆႉၶႃႈ။ ၸဵတ်းဢၼ် ဝၢင်ဢၼ်တႄႉၵေႃႈ ၶဝ်တိုၵ်ႉပဵၼ်ၽွင်းယၢမ်းတိုၵ်ႉၸၢမ်း ၶၢႆႇမၼ်းၶႃႈၼၼ်ႉၼႃႇ ၶဝ်ယၢမ်းတိုၵ်ႉၸၢမ်းထႅင်ႈ ၵေႃႉလႂ်ၵေႃႉလႂ်ၵေႃႉၼႆႉ တိုၵ်ႉမီးဝႆႉယဝ်ႉၼႃႇ ၼႂ်း 12 မဵဝ်းၼၼ်ႉတႄႉ ပေႃးဝႃႈၼႂ်းၸဵတ်းမဵဝ်းၼႆႉၵေႃႈ ဢၼ်ၵမ်ႈၼမ်ပဵၼ်သမ်ႉယူႇယၢမ်းလဵဝ်ၶႃႈၼၼ်ႉၼႃႇ မၼ်းမိူၼ်ၸိူင်ႉ ဢၼ်ဢွၵ်ႇလိုၼ်းသုတ်းၼႆႉ မၼ်းပဵၼ် AstraZeneca ၼႆႉ ဢၼ်ၼၼ်ႉၼႆႉ မၼ်းတေလႆႈသမ်ႉပွၵ်ႈသွင်ၵမ်းၶႃႈ လႆႈသမ်ႉသွင်ၵမ်း လႆႈသမ်ႉသွင်ၵမ်းၼႆႉ ပေႃးႁဝ်းဝႃႈသမ်ႉယဝ်ႉၵႂႃႇ ၵမ်းဢွၼ်တၢင်းၼၼ်ႉတႄႉ မၼ်းႁႄႉၵင်ႈလႆႈ 164 ၼႆၶႃႈ ၶဝ်လၢတ်ႈဝႆႉၶႃႈၼေႃႈ 164 သေ ပေႃးဝႃႈယဝ်ႉထႅင်ႈ ပွၵ်ႈၵမ်းသွင် ပွၵ်ႈၵမ်းသွင်ၼႆႉတႄႉ မၼ်းတေႁႄႉၵင်ႈပၼ်လႆႈ 190 ထိုင် 192 ၼႆၶႃႈ ၼၼ်ႉတႄႉ ၶဝ်လၢတ်ႈဝႆႉၸိူင်ႉၼႆ ယဝ်ႉၵေႃႈ တေႃႈလဵဝ်ၼႆႉ မၼ်းဢွၵ်ႇမႃး variant ဢၼ်မႂ်ႇထႅင်ႈၶႃႈၼၼ်ႉၼႃႇ တီႈ AstraZeneca ၼႆႉတႄႉ ၶဝ်လၢတ်ႈဝႆႉဝႃႈ တႃႇတေႁႄႉၵင်ႈလႆႈ Delta variant ၼၼ်ႉတႄႉ မၼ်းမီးဝႆႉမွၵ်ႈ 167 ၶႃႈ ၼၼ်ႉပဵၼ် AstraZeneca ၶႃႈၼေႃႈ ၼမ်ႇပၢတ်ႈၼိုင်ႈ။ ယဝ်ႉၵေႃႈထႅင်ႈ ၼမ်ႇပၢတ်ႈသွင် ဝႃႈဢၼ် Covishield ဢၼ်ႁဵတ်းဢွၵ်ႇတီႈ မိူင်းဢိၼ်းတီးယႃးၶႃႈၼၼ်ႉၼေႃႈ ဢၼ်မိူင်းဢိၼ်းတီးယႃးၼႆႉတႄႉ မၼ်းၵေႃႈမၼ်းလႆႈသမ်ႉသွင်ၵမ်း လႆႈသမ်ႉသွင်ၵမ်း ယဝ်ႉၵေႃႈ ဢၼ်ႁႄႉၵင်ႈလႆႈ Delta variant ၼႆႉၵေႃႈ မၼ်းၵေႃႈၶႂ်ႈမိူၼ်ဢၼ်မိူဝ်ႈၵႆႈၵႂႃႇၼႆႉၵေႃႈၶႃႈ မီးဝႆႉ 167% ၼႆၶႃႈ ဢၼ်ႁႄႉၵင်ႈလႆႈ Delta variant ၼႆႉ။ ယဝ်ႉၵေႃႈ ၼမ်ႇပၢတ်ႈသၢမ်သမ်ႉ မၼ်းပဵၼ် Pfizer ၶႃႈၼၼ်ႉၼႃႇ Pfizer ဢၼ်ႁဵတ်းဢွၵ်ႇတီႈ တၢင်းဢမေႇရိၵႃးၶဝ်ၸိူဝ်းၼႆႉ ဢၼ်ပိူၼ်ႈသမ်ႉတီႈဢမေႇရိၵႃး ဢၼ်ၼၼ်ႉၼႆႉ မၼ်းသမ်ႉမီးတွၼ်ႈတႃႇတေၸႂ်ႉတၢင်းမိူင်းမၢၼ်ႈ တၢင်းမိူင်းတႆးႁဝ်းၸိူဝ်းၼႆႉ မၼ်းတေမီးလွင်ႈယၢပ်ႇသင်လႃႇၼႆ ဢၼ်မၼ်းလႆႈထိင်းသိမ်းၼႆႉ မၼ်းလႆႈထိင်းသိမ်းတီႈ ပေႃးဝႃႈ minus 80 degree Celsius ၶႃႈၼၼ်ႉၼႃႇ မၼ်းၵႂႃႇမွၵ်ႈၼၼ်ႉၼႆၶႃႈလႄႈ ဢၼ်ၼၼ်ႉမၼ်းလွင်ႈထိင်းသိမ်းမၼ်းတေယၢပ်ႇဢိတ်း ၵူၺ်းၵႃႈ ဢဝ်ဝႃႈ ဢၼ်မၼ်းႁႄႉၵင်ႈလႆႈၼၼ်ႉတႄႉ ပေႃးဝႃႈႁဝ်းသမ်ႉလႆႈ ပွၵ်ႈဢွၼ်တၢင်းသုတ်းၼႆႉ 152 ၼၼ်ႉ မၼ်းႁႄႉၵင်ႈပၼ်ႁဝ်းလႆႈ ယဝ်ႉၵေႃႈ ပွၵ်ႈၵမ်းသွင် ပေႃးသမ်ႉယဝ်ႉၵႂႃႇၼႆႉ 197 ၼႆၶႃႈ ၶဝ်လၢတ်ႈဝႆႉ 97% ၼႆၶႃႈၼၼ်ႉၼေႃႈ။ ယဝ်ႉၵေႃႈ တီႈဢၼ် Delta variant ဢၼ်ဢွၵ်ႇမႂ်ႇမႃးၼႆႉၵေႃႈ မၼ်းႁႄႉၵင်ႈပၼ်လႆႈ တေႃႇထိုင်မွၵ်ႈၵႃႈႁိုဝ်ၼႆ 188 ၼႆၶႃႈ ၶဝ်လၢတ်ႈဝႆႉမွၵ်ႈၼႆႉၶႃႈ။ ဢၼ်ၼႆႉ ယဝ်ႉၵႂႃႇသၢမ်ဢၼ်ၼေႃႈၶႃႈၼႃႇ။ ပေႃးၼၼ် ႁဝ်းသိုပ်ႇတူၺ်းၵႂႃႇထႅင်ႈတီႈ Moderna ၼႆၶႃႈၼေႃႈ။ ဢၼ် Moderna ၼႆႉတႄႉ ၶဝ်လၢတ်ႈဝႆႉဝႃႈ လွင်ႈ Delta variant ၼႆႉ မၼ်းတေႁႄႉၵင်ႈပၼ်လႆႈ 172 တေႃႇထိုင် 192 ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ မၼ်းလႆႈသမ်ႉ သွင်ၵမ်းၼႃႇၶႃႈ။ ပေႃးၵမ်းတၢင်း ပေႃးဝႃႈႁဝ်းသမ်ႉယဝ်ႉၵမ်းတၢင်းၼႆႉ မၼ်းဝႃႈ မၼ်းတေႁႄႉၵင်ႈလႆႈပၼ် 92% ဢမ်ႇၼၼ်ၵေႃႈ 93% ၼႆၶႃႈ။ ပေႃးဝႃႈၵမ်းသွင်မႃးလႆႈပဵၼ် 93% ၼႆၶႃႈ။ ၼၼ်ႉပဵၼ် Moderna ယဝ်ႉၵေႃႈ ထႅင်ႈဢၼ်သမ်ႉ မၼ်းပဵၼ် Johnson and Johnson ၼႆၶႃႈၼေႃႈ။ ဢၼ်ၼၼ်ႉၼႆႉၵေႃႈ မၼ်းတေႁႄႉၵင်ႈပၼ်လႆႈ 67% တွၼ်ႈတႃႇ Delta variant ၼႆၶႃႈၼႃႇ။ ယဝ်ႉၵေႃႈ ႁဝ်းဢဝ်လၢတ်ႈၵႂႃႇတႄႇတႃႇဝေႇရီႇယၼ်ႉဝႆႉၶႃႈၼေႃႈ။ ပေႃးဝႃႈ မိူၼ်ၸိူင်ႉၼႆ ပႃႇသႅၼ်ႉမၼ်းၵေႃႈ မၼ်းတေဢမ်ႇပေႃးပိူင်ႈသင်ၵၼ်၊ 672 မၼ်းတေမီး 672 မွၵ်ႈၼၼ်ႉ ၸိူင်ႉၼႆၶႃႈ။ ယဝ်ႉ ထႅင်ႈဢၼ်ၼိုင်ႈသမ်ႉ ပေႃးဝႃႈမၼ်းပဵၼ် သိၼ်ႇၼူဝ်ႇဝႅၵ်ႉ တင်း သိၼ်ႇၼူဝ်ႇၾၢမ်း ဢၼ်တေၸႂ်ႉတီႈမိူင်းမၢၼ်ႈႁဝ်း ယၢမ်းလဵဝ်ၼႆႉၶႃႈၼေႃႈ၊ သိၼ်ႇၼူဝ်ႇဝႅၵ်ႉ တင်း သိၼ်ႇၼူဝ်ႇၾၢမ်း ၼႆႉၶႃႈၼႃႇ။ ၵမ်ႈၼမ်လႄႈၵေႃႈ တေပဵၼ် သိၼ်ႇၼူဝ်ႇၾၢမ်းၶႃႈ ဢၼ်ဢွၵ်ႇတီႈပေႇၵျိင်းၶႃႈ။ သိၼ်ႇၼူဝ်ႇၾၢမ်းၼႆႉ မၼ်းတေမီးဝႆႉသွင်ဢၼ်၊ ဢၼ်ဢွၵ်ႇတီႈပေႇၵျိင်းၼႆႉ ဢၼ်ဢွၵ်ႇတီႈဝူႇႁၢၼ်ႇၼႆႉ။ ၵူၺ်းၵႃႈ ဢၼ်ၸုမ်းပၢႆးယူႇလီလုမ်ႈၾႃႉၶဝ် ပၼ်ၶႂၢင်ႉဝႆႉ ပၼ်ဢၢပ်ႉပရူဝ်ႇဝႆႉၼၼ်ႉၼႃႇ တိုၵ်ႉပဵၼ် ဢၼ်ပေႇၵျိင်းဝႆႉၶႃႈ။ ဢၼ်ၼၼ်ႉၼႆႉ မၼ်းတေႁႄႉၵင်ႈပၼ်လႆႈ 679 ၼႆၶႃႈ။ ယဝ်ႉၵေႃႈ မၼ်းၵေႃႈ တိုၵ်ႉၸၢမ်းထႅင်ႈ မၼ်းတိုၵ်ႉပဵၼ် phase 3 trial ၼႆႉ တိုၵ်ႉၸၢမ်းထႆႇထႅင်ႈဝႆႉၵႃႈ WHO လႄႈ ပၼ် တၢင်းႁၼ်ထိုင်ဝႆႉ ႁႂ်ႈၸၢင်ႈၸႂ်ႉလႆႈယဝ်ႉၼႆၶႃႈ။ ဢၼ်ၼႆႉၶႃႈ ပဵၼ်ဢၼ်ပဵၼ် သိၼ်ႇၼူဝ်ႇၾၢမ်းၶႃႈၼေႃႈ။ သိၼ်ႇၼူဝ်ႇဝႅၵ်ႉ ဢၼ်ၼႆႉ သိၼ်ႇၼူဝ်ႇဝႅၵ်ႉတႄႉ မၼ်းဝႃႈတွၼ်ႈတႃႇ မၼ်းတေႁႄႉၵင်ႈပၼ်လႆႈ 651 ၼႆၶႃႈ။ ဢၼ်ၼႆႉတႄႉ တေၼႂ်းဢၼ်ၸဵတ်းဢၼ်ၼႆႉ မၼ်းတေဢေႇလိူဝ်ပိူၼ်ႈဢိတ်းၶႃႈ။ ဢေႃႈၶႃႈ ဢၼ်ၼႆႉတႄႉ မၼ်းတေမီး ႁဝ်းဝႃႈ ၽွၼ်းလီမၼ်း ၸိူင်ႉႁိုဝ်ၸိူင်ႉႁိုဝ်ၶႃႈၼႃႇၼေႃႈ။ ဢဝ်ဝႃႈ ဢၼ်လွင်ႈထိင်းသိမ်းမၼ်းတႄႉၵေႃႈ တွၼ်ႈတႃႇ ဢၼ်ထိင်းသိမ်းငၢႆႈလႄႈ မိူၼ်ၸိူင်ႉ သိၼ်ႇၼူဝ်ႇၾၢမ်းၶဝ် သိၼ်ႇၼူဝ်ႇဝႅၵ်ႉၶဝ် ဢဝ်ၸိူဝ်းၼႆႉ မၼ်းတေထိင်း တင်း ဢႅတ်ႉသတြႃႇသီႇၼီႇၵႃႇၶဝ် ၸိူဝ်းၼႆႉ မၼ်းတေထိင်းသိမ်းငၢႆႈ။ ယဝ်ႉ မိူၼ်ၸိူင်ႉ ၽၢႆႇသႃႇၶဝ် မေႃႇတႃႇၼႃႇၶဝ် ဢၼ်ပဵၼ် ဢၼ်ၸၢင်ႈႁႄႉၵင်ႈပၼ်လႆႈလီလီၵေႃႈ ၸိူဝ်းၼႆႉသမ်ႉ မၼ်းတေထိင်းသိမ်းယၢပ်ႇၶႃႈ။ မိူၼ်ၸိူင်ႉ မိူဝ်ႈၵႆႈၶႃႈလၢတ်ႈၵႂႃႇ မိူဝ်ႈၵႆႈၵေႃႈ မၼ်းတေလႆႈထိင်းသိမ်း တင်ႈတႄႇ minus degree Celsius ၼႆႉ တွၼ်ႈတႃႇမိူင်းႁဝ်းၼႆႉသမ်ႉ တႃႇတေထိင်းသိမ်းမၼ်း မၼ်းယၢပ်ႇဢိတ်းၶႃႈ။ မွၵ်ႈၼႆၶႃႈၼေႃႈ။ ၵူၼ်းမိူင်းႁဝ်းၶႃႈၵေႃႈ ဢွၼ်ၵၼ်ဢမ်ႇႁတ်းသမ်ႉၼၼ်ႉၶႃႈၼႃႇၼေႃႈ။ ယူႇတီႈပီႈလူးၼႆႉ ၶႂ်ႈပၼ်တၢင်းႁၼ်ထိုင် ၵူၼ်းမိူင်းႁဝ်းၸိူင်ႉႁိုဝ်ၽွင်ႈၶႃႈ ၵဵဝ်ႇလူၺ်ႈလွင်ႈ သမ်ႉယႃႈႁႄႉၵင်ႈၼႆႉၶႃႈဢေႃႈ။ ဢေႃႈ ပေႃးဢဝ်တၢင်းႁၼ်ထိုင် ၶႃႈႁဝ်းဝႃႈ ၵေႃႉလဵဝ်ၵေႃႈလႆႈၶႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းသမ်ႉၶႃႈၼေႃႈ။ ယွၼ်ႉသင်လႄႈဝႃႈၸိူင်ႉၼႆၶႃႈလႃႇၼႆ ပေႃးဝႃႈမိူၼ်ၸိူင်ႉႁဝ်းသမ်ႉယႃႈႁႄႉၵင်ႈၼႆ မၼ်းဢမ်ႇၸႂ်ႈဝႃႈ ပေႃးႁဝ်းသမ်ႉယဝ်ႉ ႁဝ်းဢမ်ႇၸပ်းလႆႈ ဢမ်ႇၸႂ်ႈၶႃႈၼႃႇ။ ၵူၺ်း ဢၼ်ပဵၼ် CDC ၶဝ် ႁဵတ်း ရီႇသိူတ်ႉ မႃးၶိုၼ်းၼႆႉ တီႈၸုမ်းပၢႆးယူႇလီလုမ်ႈၾႃႉၶဝ်ၶႃႈၼႃႇၼေႃႈ။ ပေႃးဝႃႈၵူၼ်းဢၼ်သမ်ႉယႃႈႁႄႉၵင်ႈဝႆႉၼႆႉ ၼႂ်း 20 ၵေႃႉၼႆႉ ၼႆႉမၼ်း ၵူၼ်းလႆႈၶိုၼ်ႈပဵၼ်ႁၢဝ်ႈႁႅင်း တၢင်းပဵၼ်ႁၢဝ်ႈႁႅင်းၼႆႉ မၼ်းဢမ်ႇမီးၶႃႈၼႃႇ။ ပေႃးဝႃႈ ဢၼ်ဢမ်ႇလႆႈသမ်ႉ ယႃႈႁႄႉၵင်ႈဝႆႉၼႆႉ ပေႃးဝႃႈ 20 ၵေႃႉၼႆႉ ၼႆႉ မိူၼ်ၸိူင်ႉ 19 ၵေႃႉၼႆႉ မၼ်းတေလႆႈၶိုၼ်ႈ ပဵၼ်တၢင်းပဵၼ် ႁၢဝ်ႈႁႅင်းၼႆၶႃႈၼေႃႈ။ ပေႃးဝႃႈဢမ်ႇသမ်ႉယႃႈႁႄႉၵင်ႈၼႆႉ ယွၼ်ႉၶႃႈလႄႈ တၢင်းထိုင်ၶႃႈလႄႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ဢဝ်သမ်ႉၶႃႈၼၼ်ႉၼႃႇ။ မၼ်းပဵၼ်ၶႃႈလႃႇၼႆႉ ပေႃးဝႃႈႁဝ်းပဵၼ်မႃးၼႆၵေႃႈ မၼ်းတေၸၢင်ႈႁႄႉၵင်ႈပၼ်ႁဝ်းလႆႈဢိတ်း ယဝ်ႉၵေႃႈ ႁဝ်းၵေႃႈတေဢမ်ႇပဵၼ်တၢင်းပဵၼ်ႁၢဝ်ႈႁႅင်းၼႆၶႃႈ။ ၼႆ ယဝ်ႉၵေႃႈ မၼ်းသမ်ႉ ယႃႈႁႄႉၵင်ႈၸိူဝ်းၼႆႉၵေႃႈ ပိူၼ်ႈဝႃႈသမ်ႉလၢတ်ႈဝႆႉဝႃႈ မၼ်းႁႄႉၵင်ႈလႆႈပႃး ဝေႇရီႇယၼ်ႉ တႄႇတႃႇ ဢၼ်ဢွၵ်ႇမႂ်ႇမႃးၼႆၶႃႈၼႃႇ။ ၸိူဝ်းမႅင်ႇဢၼ်ဢွၵ်ႇမႂ်ႇမႃးၼႆၵေႃႈ မၼ်းမီးၽွၼ်းလီတႃႇႁႄႉၵင်ႈလႆႈယူႇၼႆၵေႃႈ ဢၼ်ၼႆႉ ယွၼ်ႉဢၼ်ၼႆႉ ႁဝ်းထုၵ်ႇလီသမ်ႉၶႃႈၼေႃႈ။ ၶႃႈ တၢင်းႁၼ်ထိုင်ၶႃႈလႆႈ ႁဝ်းဝႃႈ ႁႂ်ႈပီႈၼွင်ႉႁဝ်းၶဝ် ဢဝ်သမ်ႉၵူႈၵေႃႉၼႆၶႃႈ။ ၶႃႈ သင်ၸိူဝ်ႉဝႃႈ တေၵႂႃႇသမ်ႉၼႆ ထုၵ်ႇလီႁၢင်ႈႁႅၼ်းတူဝ်ဝႆႉ ထုၵ်ႇလီႁၢင်ႈႁႅၼ်းတူဝ်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ဢေႃႈ ပေႃးဝႃႈႁဝ်းတေၵႂႃႇသမ်ႉၼႆတႄႉ ႁဝ်း ထုၵ်ႇလီႁဝ်းဝႃႈ ၵိၼ်ပၼ်ႁႂ်ႈမီးႁႅင်းၼႆ ႁဝ်းၼွၼ်းပၼ် တႃႇၼွၼ်းဢိမ်ႇဢိမ်ႇၶႃႈၼႃႇ။ ယဝ်ႉၵေႃႈ ပေႃးဝႃႈမိူၼ်ၸိူင်ႉႁဝ်းမီးလူမ်းၼၢဝ်ၼႆတႄႉၵေႃႈ ႁဝ်းဝႃႈယႃႇႁုင်သမ်ႉၶႃႈၼႃႇ။ ပေႃးဝႃႈႁဝ်းမီးဝႆႉလူမ်းၼၢဝ်ဝႃႈ လူမ်းၼၢဝ်ၼႆတႄႉ ႁဝ်းၵေႃႈယႃႇႁုင်သမ်ႉ ပၼ်လူမ်းၼၢဝ်တူၵ်းၵႂႃႇထႅင်ႈဝၼ်းၸိူင်ႉၼႆ ႁဝ်းယႃႇသမ်ႉၼႆၵေႃႈ မၼ်းၸၢင်ႈလႆႈၶႃႈၼႃႇ။ ၼႆတႄႉ ႁဝ်းလူဝ်ႇၾၢင်ႉဢိတ်းၼိုင်ႈၶႃႈၼေႃႈ။ ၶႃႈ လႆႈငိၼ်းဝႃႈ မၢင်ၵေႃႉတႄႉၵေႃႈ ပေႃးဝႃႈမီးလိူတ်ႈသုင်ဝႃႈ လိူတ်ႈဝၢၼ်ဝႃႈ ၸိူင်ႉၼႆၵေႃႈ သမ်ႉဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ၸိူင်ႉၼၼ်လူး ယူႇတီႈပီႈႁဝ်း ၶႂ်ႈပၼ်ၾၢင်ႉၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈတဵင်ႈၼႆႉ ႁဝ်းဝႃႈ ဢၼ်မီးလိူတ်ႈသုင်ဝႃႈ ၵူၼ်းဝႃႈၵိၼ်ဝႆႉယႃႈ ႁဝ်းဝႃႈ ဢႅတ်ႉသပရိၼ်ႇ ၸိူင်ႉၼႆ ယၢင်ႇၸိူင်ႉၼႆ ႁဝ်းဝႃႈ ယႃႈလိူတ်ႈ ယႃႇႁႂ်ႈလိူတ်ႈယႃႇႁၢႆတုင် ၸိူင်ႉၼႆၼႆႉ ဢမ်ႇသမ်ႉလႆႈတႄႉ ဢမ်ႇၸႂ်ႈၶႃႈ သမ်ႉလႆႈၶႃႈ။ ၵူၺ်းၵႃႈ မၼ်းတေလႆႈၾၢင်ႉ ႁဝ်းတေလႆႈၵႂႃႇထၢမ်တူၺ်း မေႃယႃလူင်ၶဝ် မိူၼ်ၸိူင်ႉ တေၸႂ်ႉဢဝ် ၾီႇသီႇသျိၼ်ႇ တမႃးတေႃႇၶႃႈၼႃႇ။ သင်ဝႃႈၶဝ်ၸႂ်ႉသမ်ႉ တိူင်ႇပၢင်ႇဝႆႉၶဝ်ယဝ်ႉ ပေႃးဝႃႈၶဝ်ဝႃႈသမ်ႉလႆႈၼႆၼႆႉၵေႃႈ ႁဝ်းထုၵ်ႇလီၵႂႃႇသမ်ႉၶႃႈ။ ပေႃးဝႃႈၵူၼ်းပဵၼ်ယူႇၼၼ်ႉၼၼ်ႉ လႆႈသမ်ႉၼႆၼႆႉၵေႃႈ ဢမ်ႇမၵ်းမၢႆဝႆႉယူႇၼၼ်ႉလႄႈ မၼ်းလီၶႃႈ။ မၼ်းဝႃႈယၢင်ႇၼႆ ပေႃးဝႃႈသမ်ႉၵႂႃႇၼႆၵေႃႈ မၼ်း ဝၢင်းၵေႃႉၼႆႉ ၵွင်ႉမၼ်းမိူၼ်ၵၼ်ၶႃႈၼႃႇ။ ထၢတ်ႈဢၼ်ၼႂ်းတူဝ်ႁဝ်း တႃႁဝ်း ဢၼ်ပဵၼ် ပေႃးဝႃႈႁဝ်းသမ်ႉယႃႈႁႄႉၵင်ႈယဝ်ႉၼႆ ဢၼ်မၼ်းပွင်ႇသၢင်ႈၶိုၼ်ႈၼႂ်းတူဝ်ၼႆႉ မၼ်းမိူၼ်ၵၼ်ၼႆႉ ဝၢင်းၵေႃႉၵေႃႈ မၼ်းၵႆႉၸၢင်ႈပဵၼ် allergic reaction ၼႆႉ မၼ်းမႅၼ်ႈၼႆႉၵေႃႈ မၼ်းၵႆႉပဵၼ်ၼႃႇသီႇမဵဝ်းမဵဝ်းၼႆလႄႈ ယွၼ်ႉၼၼ်လႄႈ ပိူၼ်ႈၵေႃႈႁႂ်ႈၾၢင်ႉၼႆဝႆႉၶႃႈ။ ယွၼ်ႉၼၼ်လႄႈ ပေႃးဝႃႈႁဝ်းမီးဝႆႉလိူတ်ႈသုင် ယၢင်ႇၼႆၵေႃႈ တီႈလုမ်း ဢၼ်တီႈ ဢၼ်ပိူၼ်ႈ တီႈဢၼ်ပိူၼ်ႈသမ်ႉၸိူဝ်းၼၼ်ႉၵေႃႈ ၶဝ်တေၸႂ်ႉၵႂႃႇထၢမ်ဝႃႈ ၵႂႃႇထၢမ်တူၺ်း မေႃယႃလူင် တွင်းၶဝ်ပိူၼ်ႈပၼ်သမ်ႉၼႆ ၶဝ်တေလၢတ်ႈၸိူင်ႉၼၼ်ၵႂႃႇ။ ယွၼ်ႉၼၼ်လႄႈ ပေႃးၵႂႃႇထၢမ်တူၺ်း မေႃယႃလူင်ၶဝ်ဝႃႈ ပေႃးဝႃႈသမ်ႉၼႆလႄႈၵေႃႈ ၶဝ်ဝႃႈသမ်ႉၶႃႈၼေႃႈ ၵူႈလီသမ်ႉၵူႈၵေႃႉၶႃႈ။ မၼ်းမၵ်းၼႆႉ မၵ်းမၢႆဝႆႉၶႃႈ ဢမ်ႇလႆႈသမ်ႉၼႆလႄႈ မၼ်းတိုၼ်းၼီဝႆႉ ၼီဝႆႉၸိူင်ႉၼၼ်။ ၶႃႈ ၶႃႈ ၼႆ ပေႃးဝႃႈႁဝ်းသမ်ႉယႃႈႁႄႉၵင်ႈယဝ်ႉၼႆ ႁဝ်းထုၵ်ႇလီၾၢင်ႉ ထုၵ်ႇလီဝႄႈၸိူင်ႉႁိုဝ်လၢႆလၢႆၶႃႈၼေႃႈ။ ၶႃႈ ဢၼ်ၼၼ်ႉၼႆႉ မၼ်းမီးၸိူင်ႉၶႃႈၼႆ ပေႃးႁဝ်းသမ်ႉယႃႈႁႄႉၵင်ႈမႃးၼႆ ၵမ်ႈၼမ်တႄႉၵေႃႈ တေၸၢင်ႈပဵၼ်ၶႆႈၼၢဝ်ၶႃႈၼႃႇ။ ပေႃးၶိင်ႇၼၼ်ႉမႃးၼႆ ႁဝ်းၸၢင်ႈၵိၼ်ယႃႈ မိူၼ်ၸိူင်ႉတေဢဝ်ပႃႇရႃႇသီႇတမေႃးၸိူဝ်းၼၼ်ႉ ၽွင်းၼၼ်ႉလႆႈၶႃႈ။ ယဝ်ႉၵေႃႈ သင်ဝႃႈ ပဵၼ်ႁၢင်ႈၽၢင် တၢင်းၸိူင်ႉႁဝ်းဝႃႈ ထူၺ်ႈၸႂ်ၵပ်ႉမႃးၸိူဝ်းၼႆႉ ၼႃႈၵႆၼႃႈပွင်းမႃးၼႆႉ ယဝ်ႉၵေႃႈ ၶူဝ်းမႃးဝႃႈ ယၢင်ႇမႃးဝႃႈ ၼႃႈလႅင်မႃးၸိူဝ်းၼႆႉၼႆၵေႃႈ ပေႃးဝႃႈပဵၼ်မႃးၸိူဝ်းၼၼ်ႉ ပေႃးသမ်ႉယဝ်ႉပဵၼ်မႃးၸိူဝ်းၼၼ်ႉၼႆၵေႃႈ ၵႂႃႇဢုပ်ႇၵုမ်တူၺ်း မေႃယႃလူင် ၵႂႃႇၼႄတီႈႁူင်းယႃလူင်ၶႃႈၼၼ်ႉၼႃႇ။ ဢၼ်ၼၼ်ႉၵေႃႈ လီလိူဝ်ပိူၼ်ႈ။ ယဝ်ႉၵေႃႈ ထႅင်ႈဢၼ်တႄႉ ၼႂ်း research paper ၶဝ် မၢင်ဢၼ်ၼႆႉ ပိူၼ်ႈတႅမ်ႈဝႆႉဝႃႈ ၶဝ် တေဢမ်ႇလႆႈ ပေႃးဝႃႈ ပွၵ်ႈသမ်ႉ ပွၵ်ႈၵမ်းတၢင်းၼႆႉ ႁဝ်းဝႃႈ ထုၵ်ႇလီငိုင်ႉဝႄႈ ႁဝ်းဝႃႈ လွင်ႈဢဵၼ်ႁႅင်း ဢၼ်ပဵၼ် ဢၼ်ၼၵ်းၼၵ်းၼႃၼႃႁႅင်းၼႃႇ ၶႃႈၼႃႇ။ မိူၼ်ၸိူင်ႉႁဝ်းႁဵတ်းၵၢၼ်ၼႂ်းႁိူၼ်း ပႆတၢင်းဢွၼ်ႇၼႂ်းႁိူၼ်းၼႆႉၵေႃႈ မၼ်းပဵၼ်သင် ႁဝ်းဝႃႈ မိူၼ်ၸိူင်ႉၵၢၼ်လႅၼ်ႈဝႃႈ ဢဵၼ်ၸဵမ်ဝႃႈ လုၺ်းၼမ်ႉဝႃႈ ဝႅၼ်ၸိူဝ်ႉဝႃႈ ဢၼ်ႁၢဝ်ႈႁႅင်းၶႃႈၼႃႇၼေႃႈ။ ဢဵၼ်ႁႅင်း ဢၼ်ႁၢဝ်ႈႁႅင်းၸိူဝ်းၼႆႉၵေႃႈ ထုၵ်ႇလီငိုင်ႉဝႄႈ မွၵ်ႈ 1 ပၢတ်ႈၼႆၼႆႉၶႃႈ။ လၢတ်ႈဝႆႉၸိူင်ႉၼႆ။ ယဝ်ႉၵေႃႈ ၵမ်ႈၼမ်ၵေႃႈ မၢင်ဢၼ်တႄႉၵေႃႈ ပိူၼ်ႈဝႃႈ ၵႃႇၾီႇၸိူဝ်းၼႆႉ ဢၼ်ပဵၼ်ပႃးၵႃႇၾိၼ်းၸိူဝ်းၼႆႉ ဢမ်ႇထုၵ်ႇလီၵိၼ်ၼႆ။ ဢၼ်ၼႆႉမၼ်းပဵၼ်ယွၼ်ႉသင်ၼႆလႄႈဝႃႈၸိူင်ႉၼၼ်ၼႃႇၼႆ ပေႃးဝၢင်းၵေႃႉၼႆႉ ပေႃးဝႃႈသမ်ႉယႃႈႁႄႉၵင်ႈၼႆ ပေႃးဝႃႈဢမ်ႇ ထၢတ်ႈမၼ်းဢမ်ႇမႅၼ်ႈတီႈတူဝ်မၼ်းၼႆ ၸႂ်ၵႆႉသၼ်ႇႁႅင်း တွတ်ႇႁႅင်းၼႆ ယွၼ်ႉၼၼ်လႄႈ ယွၼ်ႉယႃႈႁႄႉၵင်ႈၼႆႉ တွတ်ႇႁႅင်းဢႃႈ ဢမ်ႇၼၼ်ၵေႃႈ ယွၼ်ႉႁဝ်းၵိၼ်ၵႃႇၾီႇၸိူဝ်းၼႆႉ ယၢင်ႇၸိူဝ်းၼႆႉလႄႈ မၼ်းတွတ်ႇႁႅင်းၼႆ ၵူဝ်မၼ်းဢမ်ႇၸၢင်ႈ ၸႅၵ်ႇၽေၵၼ်လႆႈၼႆလႄႈ ပိူၼ်ႈၵေႃႈ ပိူၼ်ႈၶႂ်ႈငိုင်ႉဝႄႈမွၵ်ႈ ငိုင်ႉဝႄႈၶႃႈၼၼ်ႉၼႃႇ။ ၵူၺ်းၵႃႈ ပေႃးသမ်ႉယႃႈႁႄႉၵင်ႈယဝ်ႉၼႆလႄႈ ၸွင်ႇမၼ်းပဵၼ်ယၢင်ႇပဵၼ်ၼႆ တီႈသုတ်းၼႆႉၵေႃႈ ဢၾႅတ်ႉမၼ်းၶႃႈၼၼ်ႉၼႃႇ။ မၼ်းတီႈသုတ်းၵႆႉႁိုင်မွၵ်ႈတႃႇ 2 ဝၼ်းၼႆၵေႃႈၶႃႈ။ ပေႃးဝႃႈ 2 ဝၼ်းပူၼ်ႉၵႂႃႇၼႆၵေႃႈ မၼ်းၵေႃႈၵႆႉပဵၼ်ယၢင်ႇဢေႃႈၶႃႈ။ ဢေႃႈ။ ၶႃႈ လႆႈငိၼ်းမႃးဝႃႈ ၵၢၼ်ၵဵပ်းယႃႈယႃၼႆႉၶႃႈၼေႃႈ မၼ်းၵေႃႈလႆႈၵဵပ်းၸွမ်းပိူင်ၶႃႈၼႄႇ။ ပေႃးဝႃႈၵဵပ်းၸွမ်းပိူင်မၼ်းၼႆ ၼမ်ႉၵတ်ႉယႃႈယႃ ဢႃႇၼိတိၼ်ႇယႃႈယႃၼၼ်ႉ ၸၢင်ႈလူတ်းယွမ်းၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼၼ်ႉလူးၼႆ ပီႈႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸႂ်ႈၶႃႈ မၼ်းပဵၼ်ၼႂ်းၵူၼ်းၶျဵင်းၶႃႈၼၼ်ႉၼႃႇ။ ပေႃးဝႃႈၾၢႆႇတၢင်းပုၼ်ႉၼၼ်ႉလႄႈ ၵူၼ်းၶျဵင်းၼႆႉမၼ်း လမ်ႇလွင်ႈ လွင်ႈယႂ်ႇၶႃႈ။ ပေႃးဝႃႈ လွင်ႈၵဵပ်းသိမ်းယႃႈယႃႁဝ်းၼႆႉ ဢမ်ႇမၢၼ်ႇမႅၼ်ႈလႄႈ ပေႃးဝႃႈ ၵူၼ်းဢၼ်ၵႂႃႇသမ်ႉယဝ်ႉ ယႃႈၼၼ်ႉ ၶွင်မၼ်း လွင်ႈၵဵပ်းသိမ်းမၼ်း မၼ်းဢမ်ႇမၢၼ်ႇမႅၼ်ႈလႄႈ မၼ်းမီးဢႃႇၼိတိၼ်ႇမၼ်း မၼ်းမိူၼ်ၸိူင်ႉ ဢဝ်ၼမ်ႉသမ်ႉၶဝ်ႈၵႂႃႇၼႂ်းတူဝ်ႁဝ်းၶႃႈ မၼ်းမီးဢႃႇၼိတိၼ်ႇယၢင်ႇၶႃႈၼၼ်ႉၼႃႇ။ ပေႃးဝႃႈၵူၼ်းၶျဵင်းမၼ်းလီၼႆၶႃႈၼႃႇ။ ယွၼ်ႉၼၼ်လႄႈ ဢဝ်ဝႃႈ ယႃႈႁႄႉၵင်ႈၼိုင်ႈဢၼ်ၼႆႉ မၼ်း ဢၼ်ပိူၼ်ႈၶၢႆတၢင်းၼွၵ်ႈၼႆႉ တေႁၼ်ၵၼ်ၼႃႇ ၵမ်ႈၼမ် ၶၢႆသိုဝ်ႉသမ်ႉႁၢင်ႈၵေႃႈ ၸိူင်ႉၼၼ်ၼႆႉ မၼ်းလႆႈယူႇမႃး မၼ်းပဵၼ်ၸိူင်ႉၼႆၶႃႈ။ ပဵၼ်ၼၼ်ၼႆ ႁဝ်းဢမ်ႇႁူႉၶႃႈၼႃႇ ပိူၼ်ႈတေႃႉမႃးၸိူင်ႉႁိုဝ် ၶဝ်တွင်ႈၶဝ်ထိင်းသိမ်းဝႆႉလီလီ ႁဝ်းဢမ်ႇႁူႉၸွမ်းၶႃႈၼၼ်ႉၼႃႇ။ ယွၼ်ႉၼၼ်လႄႈ ႁဝ်းငိုၼ်းသဵင်ႈလၢႆဝႆႉၶႃႈၼၼ်ႉၼႃႇ သင်ဝႃႈ ၶဝ်ဢမ်ႇထိင်းသိမ်းဝႆႉလီလီ ႁဝ်းၵႂႃႇသိုဝ်ႉငိုၼ်းသဝ်းသဵင်ႈလၢႆၵေႃႈ ႁဝ်းဝႃႈၼမ်ႉတွၼ်းမၼ်းၵေႃႈ မၼ်းမီးယၢင်ႇၼႆ ၼၼ်ႉလႄႈ တေၾၢင်ႉၵူႈၵေႃႉၶႃႈ။ ဢေႃႈ။ ၶႃႈ ၵပ်းၵၢႆႇလူၺ်ႈယႃႈႁႄႉၵင်ႈတၢင်းပဵၼ်ၼႆႉသေၶႃႈၼေႃႈ ဢၼ်ပီႈၶႂ်ႈၽိူမ်ႉမွၵ်ႇလၢတ်ႈၼႄၵူၼ်းမိူင်းႁဝ်းၼႆႉၶႃႈ။ ၶႃႈ လွင်ႈၵပ်းၵၢႆႇလူၺ်ႈလွင်ႈယႃႈႁႄႉၵင်ႈၼႆႉ ဢၼ်ၶႂ်ႈၽိူမ်ႉမွၵ်ႇလၢတ်ႈတႄႉၵေႃႈ ၶႃႈဝႃႈ ပေႃးဝႃႈပိူၼ်ႈသမ်ႉပၼ်ၼႆၵေႃႈ ၵႂႃႇသမ်ႉ။ ၵူၺ်းၵႃႈ မိူဝ်ႈႁဝ်းၵႂႃႇသမ်ႉၼၼ်ႉ ႁဝ်းထုၵ်ႇလီၾၢင်ႉတူဝ် ပေႃးဝႃႈၵူၼ်းမူႇၵူၼ်းၽုင်ၼမ်ၼႃႇၼႆၵေႃႈ ႁဝ်းတူၺ်းတူၺ်း မၼ်းပဵၼ်ၶႃႈၼႃႇၼႆ ႁဝ်းဢမ်ႇၶႂ်ႈပဵၼ် ႁဝ်းၵႂႃႇသမ်ႉၶႃႈၼႃႇ။ ၵူၺ်းၵႃႈ ယႃႇပေၵႂႃႇတီႈၵူၼ်းမူႇၵူၼ်းၽုင် ႁဝ်းၸပ်းမႃးၶိုၼ်းၼႆၵေႃႈ မၼ်းလီၶႃႈၼႃႇၼေႃႈ။ ၵွပ်ႈၼၼ်လႄႈ သႂ်ႇၽႃႈတူမ်းသူပ်းလီလီ ဢဝ် protective measure ၶႃႈၼႃႇ လွင်ႈႁႄႉလွင်ႈၵင်ႈႁဝ်းၸိူဝ်းၼႆႉၵေႃႈ ႁဵတ်းၵႂႃႇလီလီ ပေႃးတေၵႂႃႇသမ်ႉၼႆ တေၵႂႃႇသမ်ႉၶႃႈ။ ယဝ်ႉၵေႃႈ ၶႂ်ႈလၢတ်ႈမွၵ်ႇလၢတ်ႈၵူၼ်းမိူင်းႁဝ်းဝႃႈ သမ်ႉယႃႈႁႄႉၵင်ႈယဝ်ႉၼႆ မၼ်းဢမ်ႇလၢတ်ႈဝႃႈ ႁဝ်းထွတ်ႇမၢတ်ႉသေ ႁဝ်းၶႂ်ႈၵႂႃႇႁိုဝ်ၵႂႃႇ တၢင်းပဵၼ်ၶဝ်လႆႈၼႂ်းတူဝ်ႁဝ်း ဢမ်ႇၸႂ်ႈၶႃႈ။ မၼ်းၸၢင်ႈၸပ်းထႅင်ႈယူႇ။ ၵူၺ်း ပေႃးႁဝ်းဝႃႈ ၸပ်းမႃးသေတႃႉၼႆ ပေႃးဝႃႈႁဝ်းသမ်ႉဝႃႈ ယႃႈႁႄႉၵင်ႈၼႆ မၼ်းတေႁႄႉၵင်ႈပၼ်ႁဝ်းလႆႈ ႁိုဝ် ဢၼ်ပဵၼ်လွင်ႈပဵၼ်မႃးတၢင်းပဵၼ်ႁၢဝ်ႈႁႅင်းၼႆၶႃႈ။ ဢၼ်ၼၼ်ႉၼႆ ႁႂ်ႈပီႈၼွင်ႉႁဝ်းၶဝ် ႁူႉပွင်ႇၵူႈၵေႃႉ။ ၵွပ်ႈၼၼ်လႄႈ သမ်ႉယႃႈႁႄႉၵင်ႈယဝ်ႉသေတႃႉၵေႃႈ ႁဝ်းထုၵ်ႇလီ ပေႃးႁဝ်းၵႂႃႇငိုင်ႉဝႄႈတီႈၵႂႃႇၵူၼ်းမူႇၵူၼ်း တီႈၵူၼ်းမူႇၵူၼ်းၽုင် ယဝ်ႉၵေႃႈ သႂ်ႇၽႃႈတူမ်းသူပ်း ၵႆႉၵႆႉသုၵ်ႈမိုဝ်း လၢင်ႉမိုဝ်းပၼ် ဢေႃႈ မွၵ်ႈၼႆၶႃႈ။ ယဝ်ႉၵေႃႈ ၵိၼ်ႁႂ်ႈမီးႁႅင်း ၼွၼ်းႁႂ်ႈမီးႁႅင်းၼႆၶႃႈ။ ဢၼ်ၼၼ်ႉတႄႉၵေႃႈ တေႃႇထိုင် တၢင်းပဵၼ်လူင်ၼႆႉ ယဝ်ႉၵႂႃႇၼႆ ႁဝ်းၵႃႈလႆႈႁဵတ်းဢၼ်ၼႆႉယူႇ ၵူႈမိုဝ်ႉၵူႈဝၼ်းၶႃႈၼႃႇ။ ဢၼ်ၼၼ်ႉၼႆႉ ၶုၼ်ဢမ်ႇၸႂ်ႈ မၼ်းပဵၼ်ၵၢၼ် ပၼ်တႃႇႁဝ်းၵူႈဝၼ်းၵႂႃႇၶႃႈၼႃႇၼေႃႈ၊ မၼ်းဢမ်ႇၸႂ်ႈၵၢၼ်တႃႇတေလူင်လိုမ်းဢဝ်ၼႆၶႃႈ။ ၵွပ်ႈၼၼ်လႄႈ သင်ႇထိုင်ပီႈၼွင်ႉႁဝ်းၶဝ် ၵေႃႉၵူႈၵူၼ်း မွၵ်ႈၼႆၼႃႇၶႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။